ၶၼ်ၼႆႉ သႃႇထု သႃႇထု ၼူၼ်းၼူၼ်း ႁႃမွၵ်ႇ သွင်သွၵ်ႇ ၶႃႈယုၵ်ႉတၢင်ႇတႃႇ ဝႆႈၼႃႈသူ ၽြႃးတြႃးသင်ႇၶႃႇ တေႃႇၶမ်းသင်ႇဢေႃႈ ၼႆႉတီႈၶႃႈယွၼ်းဝႆႈၵွင်ႈဢဝ်တေႃႇ တူၼ်ၸဝ်ႈၶႃႈ တၢင်းဢႃႇၼမ်ႇၼႆႉ ဢၼ်ၼႆႉၸႂ်ႈၶႃႈ ၵူၼ်းလႆႈပိူင်ႈလႆႈၽိတ်း ၼိုင်ႈဢိတ်းၼိုင်ႈဝတ်း ဝႃႈၼႆလႄႈ ယွၼ်းၶူင်းတွင်း ပၼ်သၢမ်ၵမ်း ၸဝ်ႈသၢမ်ၵမ်း။ ၼႂ်းတီႈၶႃႈၶဝ်ၵေႃႈၼေႃႈ သေၶႄႇတႃႇမႃးတႆႈ ၼႂ်းတီႈတဵၼ်းၶႄႇ ပၢင်ႁွင်ႈၵႂၢမ်းၼႆႉဝႃႈၼေႃႈ ယွၼ်းဢၶႃႇလင် တဵမ်ၸဝ်ႈၶႃႈ ၼင်ႈဝတ်ႉၼင်ႈၵၢင် ယႃႇသေၵမ်းၶႃႈသေ သႃႇယႃႇၶႃႈ ႁဝ်းလႆႈမႃးႁွင်ႉၵႂၢမ်း ၶမ်ႈၶိုၼ်းၼႆႉသဝ်း ၼေႃႈ ၼႆႉယွၼ်းၼႃႈႁူမ်ႈ တင်းပေႃႈၵွၼ်ႇၼႃႈထဝ်ႈ မႄႈၵွၼ်ႇထဝ်ႈ သဵင်ႈၵေႃႈ ပၵႃႇတင်းသဝ်းၵေႃႈ မႃးတႃႇတီႈ ၶဝ်သဝ်းတင်းသဵင်ႈ ၼေႃႈ ယွၼ်းဢၶႃႇလင်သဝ်း ယႂ်ႇယႂ်ႇ ၼေႃႈ ၼွင်ႉသၢႆသႃႇ ပေႃႈမႂ်ႇတွၵ်ႇ ႁွတ်ႈမႃးထိုင်ၶႃႈၼေႃႈ။ သင်ဝႃႈ သတိၶႃႈ ၵမ်းၼႆႉ ၶႃႈၶဝ် ယၢၼ်ဢၶႂၢင်ႉ ၶႃႈယႃႇသေမၼ်း လူင်းၵၢင်လူင်းႁႅင် ႁဝ်းၶဝ် တင်းၼမ်ၸမ် ၵႆႇၼူယႂ်ႇမျႃးပွင် ၵမ်းၼႆႉ ၶႃႈၶဝ် တေဢၢၼ်ႇၶိုၼ်းၼႃႈ သေၵႂၢမ်းလွင်ႈၽိတ်းၸူး ၸဝ်ႈၶုၼ်ၸဝ်ႈၼၢင်း ၸဝ်ႈတၢင်းသဵင်ႈသုင်ယႃႇ ၶႃႈၵေႃႈ တၵ်းလႆႈဢဝ် ၶေႃႈသူမ်ႈ ၶေႃႈၵမ်ႇမင်ႇၵလႃႇ ၼႂ်းၵဵပ်းဝႆႉလူင်ၼေႃႈ။ ၼႂ်းတီႈၼေႃႈ ၸဝ်ႈၶႃႈ တင်းသဵင်ႈသုင်ယႃႇ ၽွမ်ႉတင်းသုရသတိ တီႈဝိႁၢၼ်ၼၢင်းၸွႆႈၼေႃႈ သေႃးပၼ်ႁႂ်ႈပွႃႇလီ ပႄႇႁႂ်ႈမီးလွင်ႈၶီလွင်ႈမဝ်း ၶဝ်ႈၽိတ်းပၢင် တင်းသူၵူႈၼၢင်းၼၢင်း။ ယၢမ်းမႃး တွၼ်ႈၼႆႉၼေႃႈ ၸဝ်ႈၸၢႆးၶႃႈ ယွၼ်းမုၼ်ပွႆးမုၼ်လမ်း ၶႃႈယွၼ်းႁွင်ႉၵႂၢမ်းသၢပ်ႇလမ်း မႃးၶေႃႈ ပျေႃႇတွႆႇၼိုင်ႈတွႆႇသွင် မိူၼ်ပေႃးၸၢင်ႈ မီးၸၢင်ႈၶဝ်ၸႂ်ႁဵတ်းၼႃႈ လူင်းပႆလုၵ်ႈမွင်းၵႂၢင်ႈၼႆႉဢေႃႈ ၼႆႉဢေႃႈၼေႃႈ။ သင်ဝႃႈၼႆ တေလီၶႃႈယဝ်ႉၼေႃႈ သေမၼ်းပီႈၼွင်ႉႁဝ်းၶဝ် ၶႃႈၵူႈတၢင်းတၢင်း ၵူႈၼၢင်းၵူႈၶုၼ်ၼႃႇၼေႃႈ ပဵၼ်ထႅဝ်မႃးၽႅဝ်ၼႂ်းပွႆး ၵမ်းၼႆႉ ၶႃႈလၢၼ်လုၵ်ႈလၢၵ်ႈ သူၸဝ်ႈယႃႇၼႃႈၽွႆး ၶေႃႈၵႂၢမ်းသတ်းတမ်းလႅင်းၵႃႈၵျေႃႇ သူၸဝ်ႈတင်းသဵင်ႈ ၸင်ႇလႆႈယူႇပျေႃႇၵတ်းၸိူၼ်းဢေႇ သႂ်ႇၼေႃႈ။ မိူဝ်ႈၼင်ႈၶမ်ႈဝႃးၶမ်ႈသုၼ်း တေၸႂ်ၶၢမ်ႇလႆႈမႃးတူၵ်းဢွၵ်ႇ ဢမ်ႇလႆႈမႃးမွၵ်ႇသူပီႈသူၼွင်ႉ တင်းသဵင်ႈသေၼႆႉ တင်းဢႃႇလႆႈ ၸဵမ်ပေႃႈၸၢင်ႈမႄႈၸၢင်ႈ ႁူမ်ႈပႃးပီႈဢၢႆႈပီႈၼၢင်း လႆႈမီးလုၵ်ႈသၢင်ႈလုၵ်ႈလွင်ႈ မိူဝ်ႈၽွင်းၼႆႉ ၸႂ်ၶႃႈယွၼ်းလၢတ်ႈဝႃႈ တေသေလႄႈယွၼ်းၽွႆး ၼႂ်းတီႈပွႆးလွင်ႈသူၸဝ်ႈ ၼႂ်းတီႈမၼ်းသေၽိတ်း ၼႂ်းသေပွႆးမျၢတ်ႈပွႆးဢႃႇယႃႇ ပွႆးမႂ်ႇသၽၢင် ၵႄႈၵႅၼ်ႇၵျႃႇ တီႈထႃႇၼၵႅၼ်ႇၸႂ် တီႈလႂ်ၼေႃႈ ႁူမ်ႈပႃးၸဝ်ႈၸဝ်ႈၵျွင်း ၸဝ်ႈၶႃႈမီးလွင်ႈပွင်ႇ လူႇႁူမ်ႈတၼ်းတီႈလႃႇယႃႇမဵဝ်း သူမႃးတႄႉတႄႉၶႃႈ ၸဝ်ႈၶႃႈ ၸဝ်ႈၼင်ႇဝၼ်းၼင်ႇၵျွင်း ၸဝ်ႈၶႃႈ ပဵၼ်ၸဝ်ႈၵႂၢင်ႈၵုသူဝ်ႇပႃႇရမီႇ ၽြႃးတတႃႇသြႃႇ ၸဝ်ႈၶႃႈ ဝီႇရိယၶမ်း ၸဝ်ႈၶႃႈ ဢမ်ႇတီႈ သေလႄႈ သုတၵႃႇ ဢၼ်လႆႈႁဵတ်းမႃး လွင်ႈပွႆး လွင်ႈၼေႃႈ ၸဝ်ႈၼေႃႈ ၸဝ်ႈၼေႃႈ။ သင်ဝႃႈ လီၶႂ်ႈယဝ်ႉ သုၵ်းၶႂ်ႈယဝ်ႉ ၵျႃႉၸဵမ်ပေႃႈၸၢင်ႈမႄႈၸၢင်ႈ ႁူမ်ႈတင်းပီႈဢၢႆႈပီႈၼၢင်းႁဝ်းၶဝ် ၸဵမ်ၸမ်ၼေႃႈ ၵႆႇပွၵ်ႈၼိုင်ႈ တေႃႇထိုင်ပွၵ်ႈ 10 တင်းၼမ် ၸမ်ၵႆႇၶတ်းၸႂ်ၵျေႃႇၸႃႉၶႃႈၼေႃႈ။ ၶမ်ႈဝႃးၶမ်ႈသုမ်းၵေႃႈ ၽႅဝ်ၽၢင်ဢၼ်တူၵ်းမႃး ၶမ်ႈၼႂ်းယိုၼ်းၶမ်ႈၶိုၼ်းၼႆႉၶႃႈ ၼွင်ႉၸၢႆးၵေႃႈ ၺႃးပီႈၼွင်ႉတင်းသဵင်ႈ သူယႃႇ ၼမ်တီႈၼႃႇၼႃႇ သူသမ်ႉမႃးပႂ်ႉပႅတ်ႈ ထႅင်ႈဢဵၼ်ထႅင်ႈႁႅင်းၵၼ်ၼေႃႈ။ ၼႂ်းတီႈၼေႃႈ ၸဝ်ႈတင်းသဵင်ႈ သူယႃႇ ၶဝ်ၵူႈၵေႃႉၵေႃႉ တင်းသဵင်ႈ ၸဝ်ႈယႃႇၼႅတ်ႈမႃးယၢၼ် ၶႂၢင်ပိူဝ်ႈလၢတ်ႈၼွင်ႉၸၢႆး တႄႉၼေႃႈ တိုၵ်ႉႁႃပိုၵ်းၽိုၵ်း ၶေႃႈၵႂၢမ်းၸပ်းလၢမ်း မႃးဝၼ်းပုၵ်ႉပဵၼ်ႇပုၵ်ႉပဵၼ်ႇၼႃႇ တူၺ်း။ ၼႂ်းတီႈၼေႃႈ ၸဝ်ႈၼေႃႈ ၸဝ်ႈလုင်းသီႇရိပႃႇၼင်ႇသႃႇ ၸဝ်ႈပဵၼ်ၸဝ်ႈၼေႃႈ ထွမ်ႇသႃႇသႃႇ လႄႈ ၼွင်ႉၸၢႆးၵဵဝ်ႇၵမ်ႇပၢင်မင်ႇၵလႃႇ ၸွႆႈၽၢၵ်ႇမိူၼ်ၸႃႉ ၶႃႈမီးသီႇမဵတ်ႉတႃႇမၢင်ယႂ်ႇ ၶႅဝ်ႈသႂ်ႇၶမ်ႈၶိုၼ်း ၸႄႈငိုၼ်းမႃးဝႆႉပၼ်ၼႃႇၸၢႆး။ ၼႂ်းတီႈၼေႃႈ ၸဝ်ႈဢၼ်ၸဝ်ႈၶႃႈသွင်ၵေႃႉ ပူႇဢွၵ်ႇဢႃႇ လႆႈၵိၼ်လႆႈလူႇ ၵုသူဝ်ႇပႃႇရမီႇ ၸဝ်ႈၶႃႈဢမ်ႇထီႇတီႈၼၼ်ႈၼေႃႈ ပေႃးလႆႈမီးမဵတ်ႉတႃႇသပ်းၽွၼ်း မႃးယဵၼ်ပၼ်ၼႃႇငိုၼ်း။ ၼႂ်းယၢမ်းမႃးၼႆႉၼေႃႈ ၼႆႉ လိူၼ်လူင်လႃႈႁၵ်ႉသူသဝ်းၼႆႉ ၵေႃႈသူမ်းတႄႉသဝ်း ၼေႃႈ ၸဝ်ႈပႃႈႁဝ်းၶႃႈ မီးၼမ်ႉၸႂ်ၼမ်ႉၶေႃး မိူဝ်ႈလႂ်ၵေႃႈ ၼွင်ႉၼွင်ႉၸၢႆး ၸႂ်ၵႂၢင်ႈ သႂ်ဢွင်ႇမင်ႇၵလႃႇ ၼေႃႈ ပႃႈၼၢင်းသႅင်သႃႇ ၸဝ်ႈၶႃႈ သၢဝ်ပွၵ်ႈမႆႈၶဝ် ၸဝ်ႈႁဝ်းၶႃႈၼႆႉၵေႃႈ မႃးၶဝ်ႈသႅင်ထွမ်ႇ သဵင်ၼွင်ႉၸၢႆးလၵ်းၸၢႆး ၸႃႉၼေႃႈ ၶမ်းၼႆႉ။ သင်ဝႃႈၼႆတႄႉ ၵေႃႈလုင်းသီႇရိပႃႇၼင်ႇသႅင်သႃႇ ၸဝ်ႈၼႃႈႁႅၼ်းယေႃးၵႃႇၵတ်ႉၵၢင်ႇ ၵူႈၶုၼ်ၵူႈၼၢင်း တၢင်းႁိူၼ်းတၢင်းယေး ၽေးၵၢင်ႇသင်လၢင်ႇၵႆႇယၢၼ် ၶႃႈၼေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်တူတ်းတွၼ်း ပုၼ်ႈၽွၼ်းတွၼ်းသူၸဝ်ႈမီး ၸိူင်ႉၵေႃႈၸိူင်ႉႁႂ်ႈသႂ်ႇသႃႇ ၼၼ်ႉၼေႃႈ ၸႂ်မင်ႇၵလႃႇပၼ် ၼႂ်းၸိုင်ႈဢၢႆႈၺႃးမႅၼ်ႈယၢမ်း ယၢမ်းၼေႃႈ ၸဝ်ႈၼေႃႈ။ ၼႂ်းတႄႉၼေႃႈ ၸဝ်ႈၶႃႈ ႁဵတ်းလွင်ႈၵႃႉၵူၼ်ႇ လွင်ႈတၢင်းၵႃႉမၼ်ႈၵႅၼ်ႇ ၵွႆးၼႃႇမႃး သေမႃးလွင်ႈၶၢႆၶဝ်ႈပုၵ်းငိုၼ်းထွၼ်တၢင်း ႁူမ်ႈတင်းတီႈလုၵ်ႈတီႈၼၢင်း ၸဝ်ႈၶႃႈ မိူဝ်ႈလႆႈဢဝ်ၶိုၼ်းတၢၼ်း ပိင်ႇၺႃႇဢွင်ႇဢဝ်ၵူႈလၢႆးလၢႆးၶႃႈၼေႃႈ ပိင်ႇၺႃႇဢွင်ႇဢဝ်ၵူႈယိင်းၸၢႆး။ ဝႃႈၼႆၼေႃႈ ၸဝ်ႈၶႃႈမႃးၶႃႈ သူယဵၼ်သူၶႃႈၼွင်ႉၼႆႉၵေႃႈ ၸွမ်းၶႃႈယဝ်ႉ လီၶႃႈယဝ်ႉ တေဝႆႉပႆႁဵတ်းတီႈမႆႈတီႈတွင်း လႅၼ်ႈၶွင် ၶႅၵ်ႇဢိူဝ်ႈ ၸဝ်ႈလူင် ၸဝ်ႈႁဝ်းၶႃႈ တူၵ်းၵႂၢင်ႈ ၸႂ်ၶႃႈလႃႈ ၼွင်ႉသၢမ်ဢွင်ႇၼႆႉၵေႃႈ ၸွမ်းတႄႉၼႆႉ ၵႄႈဢူၵ်းၸႂ် ၼေႃႈ ပႃႈႁဝ်းၶႃႈၼေႃႈ ၵႄႈၼပ်ႉၼႂ်းၸႂ် ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆတႄႉ ထွမ်ႇၵေႃႈထွမ်ႇၵွၼ်ႇၶႃႈၼႃႈ ပီႈၸၢႆးပႃႈၼမ်ႉမွင် ႁူမ်ႈတင်းပီႈၼၢင်းလူႇ သဝ်းယူႇပွၵ်ႈမၢႆ 7 ၶႃႈ ၸဝ်ႈၼေႃႈ ၵႂၢမ်းမင်ႇၵလႃႇ ၶႃႈတေၽၢၵ်ႇၵႂႃႇ တၼ်ႇယႃႇၶေႃႈၵႂၢမ်း ၸပ်းၼႆၼႆ ၼေႃႈ ပီႈႁဝ်းၶႃႈ မီးတီႈလႂ်ၵႆၸမ် ပႂ်ႉတွင်းထွမ်ႇသႂ်ႇၶေႃႈၵႂၢမ်းၵၼ်ၼေႃႈ ပီႈၼွင်ႉ။ ၼႂ်းတီႈၼေႃႈ ပီႈၼၢင်းလူႇ ၸဝ်ႈပဵၼ်ၸဝ်ႈၶႃႈ မီးမဵတ်ႉတႃႇလႅင် သေယဵၼ်ငိုၼ်းဢပၼ် ႁၼ်ယဝ်ႉၼေႃႈ ၶမ်ႈၶိုၼ်းၼႆႉ ၸၢႆးၶႃႈ ၸွမ်းတႄႉၸဝ်ႈ ပီႈၼၢင်းၵေႃႈ ပႆငိၼ်း ၶေႃႈၶိုၼ်းၼမ်ႉၵႂၢမ်း ဝၼ်းၸၢႆးၶႃႈ ၶၼ်တၼ်လွႆးလွႆး။ ပေႃးယၢမ်းၼႆႉၼေႃႈ ၸဝ်ႈၶႃႈသွင်ၵေႃႉၼေႃႈ မီးၼမ်ႉၸႂ်ၼမ်ႉၶေႃး လႆႈမႃးယဵၼ်ငိုၼ်း ၶမ်ႈၶိုၼ်းၼႆႉ ပီႈ ၸိုင်ႁႂ်ႈပေႃးလႆႈပဵၼ်တီႈမၢတ်ႈတီႈတွင်း ပီႈႁဝ်းၶႃႈ ၸိုင်ႁႂ်ႈပေႃးမႅၼ်ႈယၢမ်းၵျႃႉၵႂၢင်ႈၶိုၼ်ႈယႂ်ႇ ပီႈႁဝ်းၶႃႈသွင်ၵေႃႉ ၽုၺ်ႇလၢၼ်ႉၽုၺ်ႇသႅင် မႂ်ႇလႆႈၵေႃႈ ၸိုင်ႁႂ်ႈပေႃးမႅၼ်ႈငိုၼ်းၼမ်ၼႆ ဢေႃႈ ပီႈၼွင်ႉ ပီႈၼွင်ႉ။ သင်ဝႃႈၼႆတႄႉ ပီႈၸၢႆးပၢၼ်ဝၢင်း ပီႈၼၢင်းလူႇ ၸဝ်ႈႁဵတ်းသင်ၵေႃႈဢွင်ႇ သင်သင်ၵေႃႈတိုၼ်းၵႃႈ ၵႃႈသင်ၵေႃႈမၼ်ႈ ယူႇလီၵိၼ်ဝၢၼ် တင်းလုၵ်ႈတင်းလၢၼ် တင်းငိုၼ်းတင်းငီး ပီႈၵၢင်သၢင်ႈလၢင်း ၸိုင်လုၵ်ႈၸိုင်လၢင်း ၸဝ်ႈသုပျေႃႇယႃႇ မင်ႇၵလႃႇပၼ်မိူဝ်ႈဝၼ်းၼႆႉ ၸဝ်ႈၸိုင်ႁႂ်ႈပေႃးလီၼေႃႈ ပီႈၼွင်ႉ။ သႃႇၶႃႈ လၢတ်ႈမၢင်ၼႆႉၵေႃႈ တၵ်းၶေႃႈသူမ်ၶေႃႈၵႂၢမ်းဢွၼ်ႇ မၵ်ႉၽွႆးလၢတ်ႈပၼ်ႁႂ်ႈပေႃးလီ ပီၶမ်ႈၶိုၼ်း သိုၼ်ႈသိုၼ်ႈၵူႈၶႃႈ ၶႃႈတေသူးတွင်းမုင်ႈမွင်းဝႆႈပႃး ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၶႃႈႁိူၼ်းႁႂ်ႈပီႈႁဝ်းၶႃႈ ပေႃးလႆႈပဵၼ်သထေး ၼမ်ႉယွၵ်ႇၵဵဝ်ႇၼင်ႇသတၢင်ႇဢႃႇၵီႇ။ ဢေႃႈ ၼႆႉလီၶႃႈယဝ်ႉ ပီႈၸဝ်ႈမီးၼမ်ႉၸႂ်ၼမ်ႉၶေႃးဝႃႈၼႆၵေႃႈ ၸဵမ်ဢၼ်ၼႆႉ ၶႃႈလႆႈမႃးလၢတ်ႈၼႃႈပျေႃႇ တၢင်းၵႂၢမ်းမင်ႇၵလႃႇ ပီႈၼၢင်းလူႇၸဝ်ႈၶႃႈၼေႃႈ တၼ်းတၼ်းယႃႇယႃႇ ၸၢႆးၶႃႈ ဢဝ်ပုၵ်ႈမၼ်းၵႆ ပီႈၼၢင်းလူႇၸဝ်ႈၶႃႈၼေႃႈ ၵႄႇၼပ်ႉၼႂ်းၸႂ်ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆၵေႃႈ ၸူမ်းၼမ်ၶႃႈယဝ်ႉ ၸဵမ်ပီႈၼွင်ႉႁဝ်းၶဝ် တဵမ်ၸမ်ၼေႃႈ ၵႆႇၶတ်းၸႂ်မႃးပၼ်ႁႅင်းႁဝ်းၶႃႈၼေႃႈ ပီႈၼွင်ႉႁဝ်းၶဝ်လႄႈ တင်းၵူႈၶုၼ်ၵူႈၼၢင်း ၸဝ်ႈမီးထႅင်ႈၸၢင်ႈ ထႅင်ႈငိုၼ်းမၢင်ၸၢင်ႈပၢႆး ယႂ်ႇယႂ်ႇ ၼႆၼႆၵေႃႈ မဵတ်ႉတႃႇၽႃႇသႂ် ၶႂ်ႈမႃးႁၵ်ႉမႃးႁွၼ်ႇၼေႃႈ။ ၼႂ်းတီႈၼေႃႈ ပီႈႁဝ်းၶႃႈ တင်းသဵင်ႈသဵင်ႈ တင်းၼီႈၼမ်ၽၢႆႇၼႃႈ ၸႂ်ၶႃႈ ပၢၵ်ႇဝႃႈ ၼႂ်းမိူဝ်းၼႃႈ ၸိုင်ႁႂ်ႈသူၸဝ်ႈ ပေႃးလၢတ်ႈပီႈ ၵူႈလွင်ႈၵူႈၼႂ်း ၵူႈယိင်းၵူႈၸၢႆး ပျေႃႇလိူဝ်ပိူၼ်ႈသုတ်းၵႄႈ။ ၵိုၵ်းငႃးႁူမ်ႈတင်း ပီႈၼၢင်းၸဝ်ႈၶႃႈၼေႃႈ ၼႆႉၸဝ်ႈ တီႈလႂ်ၵႆ တီႈၼႆႈၸႂ်ၶႃႈၼေႃႈ မႄႈလိုမ်း တီႈၸဝ်ႈ တီႈပီႈၼၢင်းၸဝ်ႈၶႃႈ ၵိုတ်းငႃးယူႇသေႇသေႇ ပီႈၼၢင်းၸဝ်ႈၶႃႈၼေႃႈ ၵႃႈၵုင်ႇသေ တီႈၼႆႈၵၢတ်ႇ ၶၢႆၶၢတ်ႇငိုၼ်း မျၢတ်ႈမႃး ၼမ်ၼႆၼႃႇ ပီႈၼၢင်း ပီႈၼၢင်းၼေႃႈ။ သင်ဝႃႈၼႆ တေၸူမ်းၶႃႈယဝ်ႉၼေႃႈ ပီႈၸဝ်ႈၼေႃႈ ၵႃႈယၢမ်းၼႆႉၵေႃႈ လႆႈငိုၼ်းသႅၼ်ၼႃႇ ပဵၼ်ငိုၼ်းမႃးႁႂ်ႈလႆႈၵမ်းၼၼ်ႉ ၸိုင်ႁႂ်ႈပေႃးလႆႈပိူၼ်ႈပေႃးပီႈ ယိၵ်ႈၼွင်ႉၵူႈတၢင်း ၵူႈတၢင်း ၵူႈၶုၼ်ၵူႈၼၢင်း ၸဝ်ႈၸွမ်း မႃးၸွမ်းထွၵ်ႈၸွမ်းယွၵ်ႇႁွင်ႈမႅင်ႇ ပီႈၶႃႈ ၽူႈလၢၼ်ၽူႈသႅင် တီႈၼႆႈၵၢတ်ႇၼႆႉ ၵႂႃႇၵွၼ်ႇ သိုဝ်ႉၸိုင်ႁႂ်ႈမႃးၼမ် ၵုၼ်ႇၵႃႈတၢင်းၶၢႆ ပီႈၼွင်ႉ ယႃႇပႆႁႂ်ႈမၼ်းၶွင်ႉမၼ်းၶမ်ၼေႃႈ ပီႈၼွင်ႉ။ ၼႂ်းတီႈပီႈၼၢင်းၸဝ်ႈၼေႃႈ မႃးၶႅၼ်းသုမ်ႇယႂ်ႇပၼ်ၼွင်ႉၸၢႆးၵေႃႈ မၼ်ႈၵႅၼ်ႇၵွႆႈၼမ်မႃး။ ဢၼ်ၼႆႉၸၢႆးၶႃႈ တေဝႆႉႁဵတ်းတီႈမၢႆတီႈတွင်း မိူဝ်ႈၽွင်းၼႆႉ ပီႈၸဝ်ႈၼေႃႈ ၸိုင်ႁႂ်ႈပေႃးလႆႈပဵၼ်ထႅင်ႈယၢမ်းၵႄႈယၢမ်း ပီႈႁဝ်းၶႃႈ မႃးပႄႇမႅင်ႇပၼ်ထႅင်ႈငိုၼ်းႁဝ်း။ သင်ဝႃႈ ပွၵ်ႈမႂ်ႇၵႃႈႁိုဝ်ၵေႃႈ လီၶႃႈယဝ်ႉ ပီႈၸဝ်ႈၼေႃႈ ၼႆႉ ၼႆႉၸိုင် ႁႂ်ႈပေႃးလႆႈလီယဝ်ႉလီထႅင်ႈ ပႄႇႁႅင်းဝၢႆး တုင်းငၢႆး ၼမ်ႉဢွၵ်ႇ မေႃႈ ႁဵတ်းတီႈသင်ၵေႃႈ ၸိုင်ႁႂ်ႈသင်တေႃႇ ၺႃးမႅၼ်ႈယၢမ်းလီ ယေႃးယႃသႃႇသိူဝ်း တႄႉၶဝ် ၶဝ်ႁႅင်းတင်းပီ ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈလီၶႃႈယဝ်ႉ ၸူမ်းၶႃႈယဝ်ႉၼေႃႈ ပီႈၼွင်ႉႁဝ်းၶဝ် ၵူႈၶုၼ်ၵူႈၼၢင်း တင်းလၢႆပဵၼ်ဢသၢႆ ၵွပ်ႈပိူဝ်ႈပႆႇႁူႉၸၵ်း သိုဝ်ႉသၢႆမၢႆမႃးပၼ်ငိုၼ်းသူ ၶႃႈၶဝ်တေလၢတ်ႈပၼ်ၼႂ်းၶိုၼ်းသူ ၵူႈၵေႃႉၵူႈၵူၼ်း ႁႂ်ႈပေႃးမူၼ်ႈၼွၼ်းသႃႇယၢပ်ႇပျေႃႇ မဵတ်ႉတႃႇၽေႃႇယၢမ်းၶမ်ႈၼိုင်ႈယဵၼ်။ ၼႂ်းတီႈၸိုင်ႈ ႁႂ်ႈပေႃးလႆႈၵျေႃႇယႃႇ ၵတ်းၼႃႇၵေႃႈ ၸိုၼ်ႈဢေႇယဵၼ် ဢဝ်ၵူႈၶုၼ်ၵူႈၼၢင်း သၼ်ႇလႆႈယၢင်ႈဝၢင်း တႅၼ်းလႄႈၼေႃႈ ယၢင်ႈဝၢင်းႁွတ်ႈတွၵ်ႇ ၶၢဝ်းလိတ်ႈထွၵ်ႇ ၶေႃႈၵႂၢမ်း ဢွၼ်ထေႃႇသူ ၶႃႈထေႃႇသူ။ ၽွင်းတေႃႈလဵဝ်ၼႆႉၼေႃႈ သဝ်ၼေႃႈ သိမ်ႇပမႃးတွၼ်ႈသူလႄႈ တင်းၵေႃႉဢၼ်သႃႇၸိူဝ်းလႆႈမႃးၼင်ႈပၼ်ထႅင်ႈဢဵၼ်ထႅင်ႈႁႅင်း ပႃးသႅင်ထႃႈထွမ်ႇယူႇ ၸိုင်ႁႂ်ႈပေႃးပူၼ်ႉတၢင်းမႆႈတၢင်းပူႇၵၼ် ၵူႈၵေႃႉၵူႈၵူၼ်း တႃႇဝၼ်းယႃႇပေႁႂ်ႈမီးလွင်ႈတၢင်းၶီ ပေႁႂ်ႈမီးလွင်ႈတၢင်းၶီၶႃႈၼႃႇၼေႃႈ။ သင်ဝႃႈ ၸွမ်းၶႂ်ႈၸွမ်းႁဵတ်းၸဵမ် ပီႈၼၢင်းသႄႇၵျႃႇ သႂ်ႇယူႇပွင်ႇမၢႆႁူၵ်း ၶၢင်ႈၸဝ်ႈ ထုၵ်ႇသေၽွင်းထွင်ႇ ၼၼ်ႉလႃႇ ၼွင်ႉၸၢႆးၶႃႈ သၢမ်ဢွင်ႇ ပွင်ႇၶမ်ႈၶိုၼ်းၼႆႉ ဝႃႈၸဝ်ႈ ၼေႃႈ ၼႆႉၸွမ်းတႄႉၼေႃႈ မႃးၼင်ႈၽၢႆႇၼႃႈသေလႄႈ မီးၼွင်ႉတၢင်းဢလူဝ်ႇလူဝ်ႇ သင်ၼိုင်ႈၸၢႆးၶႃႈယွၼ်း တၵ်းဢႄႇၼေႃႈ ယွၼ်းၼၢႆးဢၼေႃႈ။ ၼႂ်းတႄႉ ပီႈၼၢင်းၸဝ်ႈပၢၵ်ႇဝႃႈ မိူဝ်ႈၵႆႈၼွင်ႉၸၢႆးဝႃႈ ၼေႃႈ မႃးၵႆႉလႃႈမႃးၶၢႆ ၼႆၼေႃႈ ပီႈၼၢင်းလၢတ်ႈၵႂၢမ်းယိၼ်းၸူး မိူဝ်ႈၽွင်းတေႃႈလဵဝ်ၼႆႉ ၸၢႆးၶႃႈလၢတ်ႈၸူး တေႃႇသဵင်တၢင်ႇယႂ်ႇယႂ်ႇ။ ဝႃႈတေႃႈလဵဝ်ၼႆႉ လီၶႂ်ႈဢဝ်ၸွမ်း ၶႂ်ႈဢဝ်ပီႈၸဝ်ႈ မီးၼမ်ႉၸႂ်ႁၵ်ႉၵၼ် လုၵ်ႈငႃးတႆးငိုၼ်းၶႃႈ ၶႃႈႁွင်ႉၵႂၢမ်းၸႂ်ၸိူဝ်း ႁႂ်ႈပေႃးမႅၼ်ႈဢွင်ႇယႃႇ ပီႈၼွင်ႉၸဝ်ႈၼေႃႈ ၶႃႈၸွႆႈသူ မင်ႇၵလႃႇ ပၼ်ပီႈႁဝ်းၶႃႈ ၸိုင်ႁႂ်ႈပေႃးလႆႈပၼ်လီ ၸိုင်ႁႂ်ႈပေႃးမႅၼ်ႈယၢမ်း ၵျႃႉတၢင်းလီၼႆ ဢေႃႈပီႈၼွင်ႉ သင်ဝႃႈၼႆတႄႉ ပီႈၼၢင်းသႄႇၵျႃႇ ပီႈဢသဝ်းၼွႆႉ ႁဵတ်းသင်ၵေႃႈ ၸိုင်ႁႂ်ႈပေႃးလႆႈသႃႇယႃႇၼႃႇ ပီႈၶႃႈၼေႃႈ ယူႇလီၵိၼ်ဝၢၼ် ပီပၢၼ်ဝၼ်းၶိုၼ်း ပီႈႁဝ်းၶႃႈ ႁႃၶဝ်ႈႁႃငိုၼ်းၵေႃႈ တူၺ်းတွၼ်းပုၼ်ႈၽွၼ်း ပီႈႁဝ်းၶႃႈ မီးၸိူဝ်းၵေႃႈ ၸိုင်ႁႂ်ႈသိူဝ်းသႃႇ မင်ႇၵလႃႇပႃး လုၵ်ႈဢဝ်ပီႈပႃးလၢၼ်ၼေႃႈ။ ၼႂ်းတႄႉၼေႃႈ ပီႈႁဝ်းၶႃႈ မီးမဵတ်ႉတႃႇယႂ်ႇသေ လႆႈမႃးၶျႃႉသူႇမႅင်ႇပၼ်ၵၼ် လီဢဝ်ၸွမ်းယဝ်ႉ ပီႈၼၢင်းၸဝ်ႈ ဢၼ်ၼေႃႈ မီးၼမ်ႉၸႂ်ၼမ်ႉၶေႃး လႆႈမႃးယဵၼ်ငိုၼ်းၶမ်ႈၶိုၼ်းၼႆႉၼႆၵေႃႈ ဢဝ်ၼႆႉမိူဝ်းၼႃႈ ၸိုင်ႁႂ်ႈပီႈၼၢင်းလႆႈမိူဝ်းၵႃႉၶူဝ်းသင်ၵေႃႈ ၸိုင်ႁႂ်ႈထုလႆႈသၢၼ်း တီႈဝဵင်းတၢင်ႉယၢၼ်း ယႂ်ႇၵူၼ်းၶွၼ်ႈၼမ်ၶိုၼ်ႈ ဢေႃႈ ပီႈၼၢင်းၸဝ်ႈ သင်ယူႇပွၵ်ႈမၢႆႁူၵ်း ၸဝ်ႈၶႃႈယူႇလီလႄႈ မီးၶဝ်ႈမီးငိုၼ်း လိူဝ်ၼႃႈၼွင်ႉၸၢႆးၵေႃႈ သူမ်တႄႉၸဝ်ႈ ႁၼ်ၼႃႈပီႈႁဝ်းၶႃႈ မႃးယုမ်ႉမႃးယၢႆႈ ႁိုဝ်ပၢႆလွႆး လႆႈမီးၶေႃႈၵႂၢမ်းလၢတ်ႈၽွႆႈ ၵေႃႈထွမ်ႇပျေႃႇပျေႃႇ ၽွင်ႈလႆႈပီႈၸဝ်ႈၸၢႆးၶႃႈ ၶပ်ႉၶိုင် ၸၢႆးၶႃႈ ၶပ်ႉၶိုင်ၼေႃႈပီႈ။ သင်ဝႃႈၼႆတႄႉ ပီႈႁဝ်းၶႃႈ သေဝၼ်းတူၵ်းဝၼ်းဢွၵ်ႇ ႁႂ်ႈပီႈၼွင်ႉႁဝ်းၶႃႈ ၸွမ်းမွၵ်ႇပႃးသၢႆႉပၢၵ်ႇၶႃႈၼႃႈ ထၢမ်ႁႃၵူၺ်းၵူၺ်း ပီႈၼွင်ႉတင်းလၢႆမႃးတူၺ်း ပီႈၼၢင်းၸဝ်ႈမိူဝ်းၵႃႈတၢင်း တီႈလႂ်ၵေႃႈ ၸိုင်ႁႂ်ႈပေႃးဢွင်ႇ သွင်ဢီႈသင်ၵေႃႈ ၸိုင်ႁႂ်ႈပေႃးလႆႈငိုၼ်းမိုၼ်ႇငိုၼ်းလၢၼ်ႉငိုၼ်းသႅၼ်ၼေႃႈ ပီႈၼွင်ႉ။ သမ်ႉမႃးၼင်ႈလႅင်းၵႃႈၵႆ သႂ်ႇၼမ်ႉၵမ်ႇသႂ်ႇၶႃႈ မွၵ်ႇလၢတ်ႈဝၢင်းဢၽႅၼ်ႇၼႃႇ သင်ႁႂ်ႈပေႃးမႅၼ်ႈဢဝ်ၵူႈလၢႆး ၵူႈလၢႆးၶႃႈ ၸႂ်ၼွင်ႉၵႂၢင်ႈ မင်ႇၵလႃႇပီႈႁႂ်ႈမၼ်းဝႆႉ ဢေႃႈ မိူဝ်ႈၽွင်းပီမႃးၶႅၼ်းသူး မႅင်ႇပၼ်ငိုၼ်းတီႈၼႂ်းပွႆး ယၢမ်းမႃး ပုင်ႇတွႆႇၼႆႉၼေႃႈ ပီႈဢိူၺ်း ၸဝ်ႈႁၼ်ၸႂ်ႁၼ်ၼႃႈၶဝ် ၼွင်ႉတေလိုဝ်ႈပေႃးယဝ်ႉၼေႃႈ ၸဝ်ႈ သဵင်မႄႈပႃႈမႄႈၼၢႆး ၼွင်ႉယိင်းၼွင်ႉၸၢႆး ၵႃႈတၢင်းသဵင်သုင် ယႃႇ ၽွင်ႈၵႂၢမ်းၼႆႉ ယၢဝ်းပူၼ်ႉၼၼ်ႉၼႃႇ ၼႆၵေႃႈၼေႃႈ ၼႆၵေႃႈ ပေႃးၸၢင်ႈ မႄႈၸၢင်ႈၶဝ်ၸဝ်ႈၼေႃႈ ၶၢၼ်ႉယိၼ်းၶဝ်ၵႂၢမ်း ၵၼ်ၼႆဢေႃႈ ၼႆဢေႃႈ။ သဝၼ်ၼႆႉတႄႉ တီႈဝႃႈၶဝ် ၶဝ်ႁွင်ႉၼမ်မႃးလႃႈ ၵွပ်ႈပိူဝ်ႈပလၢင်ႇသုမ်းယႃႉၼမ်လိူဝ်ၶႃႈၼေႃႈ ပီႈၸၢႆးလၢတ်ႈသွႆႇ ပီႈၼၢင်းၼွၼ်းၶမ်းဢဝ်ၶဝ်တႄႉၼေႃႈ ပိူၼ်ႈပေႃးၼမ်မႄႈပေႃးမၢၵ်ႇပေႃးမိူဝ်ႈ တွၼ်ႈလိူဝ်ၶိုၼ်းႁႅင်း ၶႃႈသမ်ႉမႃးၶတ်းႁႅင်း တီႈၼႂ်းပီပွႆးၵႄႈလၢမ်းၼႆႉ ၵႂႃႇယဝ်ႉၵေႃႈ ပႆသၢင်ႈထုၵ်ႇ ၶႃႈတေၽုၵ်ႇၶေႃႈၵႂၢမ်းၼမ်ၵႂႃႇၼႃႇ မီးပႃႈမီးၼၢႆး ပႂ်ႉတူၺ်းထႅင်ႈတၢင်းလင်ၼေႃႈ။ ၼႂ်းတီႈၼေႃႈၼႆႉ ပေႃးၵမ်းၸွင်ႇၵႆႉၶိုၼ်းလၢတ်ႈၸွႆႈၵၼ်ၼႃႇ ၼႆၵေႃႈၼေႃႈ ႁူမ်ႈတင်းပီႈဢၢႆႈပီႈၼၢင်း ပီႈတင်းၵူႈၵေႃႉၵူႈၵူၼ်း ႁႂ်ႈပေႃးမူၼ်ႈမူၼ်ႈၼၼ်ႉၼေႃႈ ၸွင်ႇၼေႃႈ ၵေႃႉပူႇၵေႃႉတွႆႇ တၼ်းလီဝၢင်း ၶႂ်ႈဢဝ်လီဝၢင်း။ ႁဝ်းၼႆႉၼေႃႈ ၼႆႉသၢႆၶႃႈ တမ်းၼိုင်ႈၶျႃႉ ၵႃႈၼႂ်းၼိုင်ႈသေလႄႈ ႁၼ်ၸႂ်ႁၼ်ၶေႃး ၵူႈၵေႃႉၵူႈၵူၼ်း တႃႇဝၼ်းၽွင်ႈတႃႇလႃႇ ၽၼ်ႇတၼ်ႇယႃႇယႃႇ ၶေႃးၵၢပ်ႈႁဵတ်းဝႆႉမဵဝ်းၼႆႉ သိုပ်ႇပီႈသိုပ်ႇၼွင်ႉ ၸဝ်ႈပဵၼ်ယၢတ်ႇမိူဝ်းၵႆၶႃႈၼႃႈ။